ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 ၼႃႈၶႃႈၼေႃႈ။ ၼႂ်းဝၼ်းထီႉ 16 1 လိူၼ် ပီ 2024 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးၽူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႃႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်သဵင် ဢၢႆႈလွႆၶေႃ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် SSPP လၢတ်ႈဝႃႈႁိုဝ် ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ် ဢၼ်ၼႆႉမႃးပွင်ႇလႅင်းၼႄပီႈၼွင်ႉၶဝ်လႄႈ တေတွပ်ႇပၼ်ၶိုၼ်းဢိတ်းၼိုင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ တေမီးၶၢဝ်ႇပၢင်တိုၵ်း ၼႆၶႃႈၼေႃႈ။ ၶၢဝ်ႇပၢင်တိုၵ်းလႄႈ ဢၢႆႈလွႆၶေႃ ဝႃႈႁင်းၸိူင်ႉႁိုဝ် ၵူၼ်းမိူင်းတႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ပၢင်တိုၵ်း ယွၼ်းၼွမ်းၶႃႈၼေႃႈ။ ၼႅတ်ႉၵေႃႈ ဢမ်ႇပေႃးၶႅမ်ႉတႄႉ ပဵၼ်ၼင်ႇမူၼ်ႈၼႃႇ။ လီ 2 ဝၼ်း 3 ဝၼ်း ဝၼ်းထီႉ 4 မႃးၵေႃႈ ပဵၼ်တိၵ်းတိၵ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ၼႂ်း တေဢဝ်ၶၢဝ်ႇ မိူဝ်ႈၼႂ်းဝၼ်းထီႉ 15 ၼၼ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 15 1 လိူၼ် ပီ 2025 ၼၼ်ႉ သၢႆသိုၵ်း သၢႆသိုၵ်းၼႆၶႃႈၼေႃႈ။ သၢႆသိုၵ်းတပႄး တပ်ႉသိုၵ်းၸိုင်ႈတႆး RCSS/SSA လႄႈ ၸုမ်းဝႃႉ UWSA SSPP ဢွၼ်ႁူဝ်ထူဝ်းၼႃႈ မႃးပိုတ်ႇပၢင်တိုၵ်း ၸူးတပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ တီႈၼႂ်းၸႄႈဝဵင်းလၢႆးၶႃႈ တၢင်းပွတ်းၼမ်ႉမူဝ်ႇ ၼမ်ႉဝၢၼ် ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ငဝ်ႈၶၢမ်ႇပိုၼ်ႉတႆးတူႉ ဢၼ် ငဝ်ႈၶၢမ်ႇပိုၼ်ႉတႆးတူႉ ဢၼ်ဢမ်ႇႁူႉၸၵ်းဝႃႈ ပဵၼ်တႆးၶၢမ်ႇႁဵတ်းၶီႈၶႃႈလိပ်းၶဝ်ၼၼ်ႉ ဢဝ်ႁႅင်းၵူၼ်းတင်းၼမ် ၽိုတ်ႉၶဝ်ႈၸမ်ၸူး သၢႆသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ႁဝ်း တီႈၵုင်းၼိမ် ၽၢႆႇႁွင်ႇသဵၼ်ႈတၢင်းၵႃး ၵုၼ်ႁဵင် လွႆလႅမ် ထုင်ႉသၢႆၼမ်ႉမူဝ်ႇ သေယဝ်ႉ လႆႈၽုၺ်ႇပၢင်တိုၵ်းၸူး RCSS/SSA ႁဝ်းဢွၼ်တၢင်း လႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်တီႈၼၼ်ႈ ၶၢဝ်းယၢမ်းၵၢင်ၼႂ်ၸဝ်ႉၼႆယူႇယဝ်ႉ။ ဢၼ်လႆႈႁူႉမႃးတႄႉ ၽၢႆႇ SSPP သိုၵ်းၶူဝ်းၶဵဝ် သိုၵ်းၶူဝ်းၶဵဝ်ၶဝ်ၼၼ်ႉ ၽူႈဢွၼ်ႁူဝ်ပဵၼ်ၸုမ်းဢၢႆႈမွင်ၼူၵ်ႉၶုမ်ႇ ႁိုဝ် ဢၢႆႈမွင်ၼူၵ်ႉၶဵဝ် ၵေႃႈဝႃႈၼႆၶႃႈၼေႃႈ။ ပေႃးဢၢႆႈမွင်ၼူၵ်ႉၶဵဝ်တႄႉ တေဢမ်ႇၸႂ်ႈၼႃႇ၊ ၼူၵ်ႉၶဵဝ်ၼႆႉ ပိူၼ်ႈဝိၼ်သုင်ၶႃႈ၊ တေပဵၼ်ဢၢႆႈမွင်ၼူၵ်ႉၶုမ်ႇဝႆႉၶႃႈၼႃႇ။ ဢၼ်ပဵၼ်ၽူႈဢွၼ်ႁူဝ်လႄႈ တပႄးဝႃႉ တပႄးဝႃႉပၢင်သၢင်း တပႄးဝႃႉမိူင်းတူၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႄႈ ၵူးမႃႇယႃႉ တပႄးသႅင်ဝႃႉ ဝႃႈၼႆ။ သိုပ်ႇသေၼႆႉ လႆႈႁူႉထႅင်ႈဝႃႈ ပၢင်တိုၵ်းတႄႉ ဢမ်ႇပေႃးႁိုင်ၵႃႈႁိုဝ် ၵူၺ်းၵႃႈဝႃႈ ၽၢႆႇတပႄးဝႃႉ UWSA ဢၼ်ၸိုဝ်ႈဝႃႈ SSPP ၶူဝ်းၶဵဝ် ဝၢၼ်ႈႁႆး မီးလွင်ႈတူၵ်းသုမ်း တိူဝ်ႉမၢတ်ႇၸဵပ်း ၵမ်ႈၽွင်ႈၼႆယူႇယဝ်ႉ။ လႆႈႁူႉၸွမ်းၶၢဝ်ႇပိုၼ်ႉတီႈ မီးၼင်ႇၼႆ။ ဢၼ်ၼႆႉၵေႃႈ သႅင်ၵိုင်ႇမိူင်းတႄႉ သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇတီႈလႂ်ၵေႃႈယဝ်ႉၶႃႈ၊ ပေႃးမိူၼ်ၸိူင်ႉၼင်ႇၶဝ်ၼႆႉတႄႉ ၵႂႃႇတီႈလႂ်ၵေႃႈ တၢႆတီႈၼၼ်ႈၶႃႈ။ မၼ်းမီးသင်တႃႇတေၵိုတ်းလိုဝ်ႈလွင်ႈၵၢၼ်တၢႆၶဝ်လႆႈယဝ်ႉ။ ဢၼ်ၵိုတ်းလိုဝ်ႈလွင်ႈၵၢၼ်တၢႆၶဝ်လႆႈၼႆႉ တွင်ႈတၢင်းလႅတ်းၵူၺ်းယဝ်ႉၼႃႇ၊ လွင်ႈတၢင်းလႅတ်းၵူၺ်းၶႃႈ။ ပေႃးဝႃႈ ပႂ်ႉႁႂ်ႈၶဝ်လႅတ်းၼႆ သမ်ႉတေလႆႈမိူဝ်ႈလႂ်လႃႇ၊ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉ လွင်ႈတႄႉၼၼ်ႉ ပဵၼ်ဝႃႉလၢႆလၢႆၶႃႈ ၼႂ်းၸုမ်းၶူဝ်းၶဵဝ်မိူဝ်ႈလဵဝ်ၼႆႉ။ ဢၼ်ပိူၼ်ႈဢဝ်ဢွၵ်ႇၼႃႈလႄႈ ဢဝ်ၵႂႃႇလၢတ်ႈတီႈပၢင်တိုၵ်းၼၼ်ႉၼႆႉ ၵိုတ်းၸုမ်းဢၢႆႈငိူဝ်ႈၵေႃႈယဝ်ႉ ၵိုတ်းၸုမ်းတႆးငိူဝ်ႈၵေႃႈယဝ်ႉ တႆးလႅတ်းၼၼ်ႉမီးယဝ်ႉၶႃႈၼႃႈ၊ တႆးလႅတ်းၼၼ်ႉဢမ်ႇမီးယဝ်ႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၶႂ်ႈၽၢၵ်ႇထိုင် ပီႈၼွင်ႉႁဝ်းၶဝ် ဢၼ်ယူႇဝႆႉ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၵေႃႈလီ ၸုမ်းၶႄႇမေႃလႅၼ်ၸိူဝ်းၼၼ်ႉၵေႃႈလီ ၵမ်းလိုၼ်းသုတ်းမႃး ၵူဝ်လႆႈတူၵ်းၸုမ်းဢသၢၵ်ႈသၢႆၸႂ်။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဝႃႉ UWSA လႄႈ SSPP ၼၼ်ႉ ၽွမ်ႉတႃႇတေႁၵ်းလင် ၵူၼ်းႁဵတ်းၵၢၼ်ၸွမ်းၸုမ်းၵျႃႉၽႅၼ်ႉၼၼ်ႉ လႆႈတႃႇသေႇၶႃႈ။ ၵွပ်ႈပိူဝ်ႈသင်လႄႈၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ဢွၵ်ႇမႃးၸိုဝ်ႈၶၢဝ်ႇလိုဝ်းလင်ႁႅင်းၼႆႉ တေမီးဝႃႉ UWSA ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ လႄႈ ၸုမ်း SSPP သိုၵ်းၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ၊ တပ်ႉၸုမ်းၸဵတ်းၵႃလိ ပဵၼ်ပျီႇသူႉၸိတ်ႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ် ဢၼ်ၼႃႇ ၼႂ်းၸိူဝ်းၼႆႉ။ ယဝ်ႉၵေႃႈ တေမႃးလိုဝ်းလင်ထႅင်ႈ တင်းၸုမ်း PDF PCF ႁိုဝ် တပ်ႉပႂ်ႉလႅၼ်လိၼ် ဢၼ်ပဵၼ်ၸၢဝ်းၶိူဝ်းယၢင်း မိူဝ်ႈလဵဝ်ၼႆႉၵေႃႈ ဢၼ်တီႈပဵၼ်သူၺ်ႇၵူဝ်းၵူဝ်ႇ ႁိုဝ် တၢင်းမျႃႉဝတီႇ ဢၼ်ၼႆႉၶႃႈၼႃႇ တၢင်းမႄႈသွတ်ႇၼႆႉ ၵေႃႈလႆႈပဵၼ် ႁူင်းၵၢၼ်တေႃႇလွင်းလႄႈ ၸုႁႅင်းၵူၼ်း ပဵၼ်တီႈႁူင်းၵၢၼ်ၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼၼ်ႉ မိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇ ပိူၼ်ႈပၵ်းတႃၸွမ်းတူၺ်းတီႈၼႆႈသေ ပိူၼ်ႈဢမ်ႇႁွင်ႉဝႃႈၸိၼ်းထဝ်ႈ။ ဢၼ်တၢင်းမိူင်းထႆး ပိူၼ်ႈႁွင်ႉဝႃႈၸိၼ်းထဝ်ႈၼႆႉ မိူၼ်ၸိူင်ႉဝႃႈ ၶႄႇ ဢၼ်မေႃပႅတ်ႉမေႃလႅၼ်။ မိူဝ်ႈလဵဝ် တၢင်းမိူင်းထႆး ပိူၼ်ႈၵူတ်ႇလၢင်ႉၶႃႈၼႃႇ၊ ပိူၼ်ႈၵူတ်ႇလၢင်ႉ။ ၸွမ်းၼင်ႇဝႃႈ ဢၼ်ၵူတ်ႇလၢင်ႉၼႆႉ ဢၼ်ပဵၼ်ၶိူဝ်းၶၢႆႇမၼ်းၼၼ်ႉ တေၵဵဝ်ႇၵပ်းလွင်ႈဢၼ်ဝႃႈ ၵူၼ်းၵႃႉၶၢႆၵူၼ်း ၸိူဝ်းၼႆႉၶႃႈ ႁဵတ်းၵူႈမဵဝ်းၶႃႈ။ လွင်ႈဢၼ်ပႅတ်ႉလႅၼ်ၼိူဝ်ဢွၼ်ႇလၢႆးၵေႃႈပဵၼ်ၶဝ်၊ လွင်ႈဢၼ်လႅၼ်ဢဝ်ၼၢင်းယိင်းလႄႈ ထုၵ်ႇလွၵ်ႇဢဝ်ၼၢင်းယိင်းမႃးႁဵတ်းၵၢၼ်လႄႈ ထုၵ်ႇသူင်ႇတူဝ်ၶၢႆၵႂႃႇ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁဵတ်းၼႆ မၼ်းပဵၼ်သဵၼ်ႈတၢင်းၶွင်မၼ်း။ မိူၼ်ၸိူင်ႉၼင်ႇ ဢၼ်ၸုမ်းၶူဝ်းၶဵဝ် SSPP ၶဝ်ႁဵတ်းပၼ်ၸုမ်းၵျႃႉၽႅၼ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်လုၵ်ႈယိင်းၼၢင်းသၢဝ် မႄႈႁၢင်ႉၼၢင်းမၢႆႈတႆး မိူဝ်းတေႃႉဢဝ်မႃးသၢၵ်ႈပၼ် မိူၼ်ၸိူင်ႉၼင်ႇ ၼၢင်းယိင်းၸိူဝ်းၼႆႉၵေႃႈ တဵမ်ၸႂ်သေမႃးၵေႃႈၶႃႈၼေႃႈ။ လွင်ႈတၢင်းၵၢၼ်ၵႃႉ လၢႆးႁႃၵိၼ်ၶဝ်ၵေႃႈ လူဝ်ႇလႆႈသမ်ႉယႃႈ ႁႄႉၵင်ႈသၼ်ႇထေႇႁိုဝ် ႁႄႉၵင်ႈလုၵ်ႈဢွၼ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မၼ်းၵဵဝ်ႇၶွင်ႈၵၼ်တင်းမူတ်းၶႃႈ။ ၼႂ်းၸုမ်းဝႃႉ UWSA ၼႂ်းၸုမ်း SSPP သိုၵ်းၶူဝ်းၶဵဝ် ယဝ်ႉၵေႃႈ ၸုမ်းၵျႃႉၽႅၼ်ႉ ဢၼ်ၼႆႉ ၶႄႇမေႃလႅၼ်ၼႆႉၵေႃႈ ပဵၼ်ၸုမ်းလဵဝ်ၵၼ်မူတ်းၶႃႈ။ ဢၼ်ၸိုဝ်ႈဢွၵ်ႇမႃးလိုဝ်းလင်ႁႅင်းၼႆႉ တေမီးထႅင်ႈ တပ်ႉၸုမ်း 758 ဝၢၼ်ႈပၢင်ႇလၢႆးၶႃႈ ဢၼ်ၼႆႉၵေႃႈ ဢွၵ်ႇမႃးထႅင်ႈယဝ်ႉ။ ဢၼ်ၼႆႉၵေႃႈ ၽၢင်ႉသတိၵၼ် ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈဝႃႈ တေပဵၼ်ပၢင်တိုၵ်းယူႇၼႆႉၼႆႉ ၵွပ်ႈသင် RCSS ၼႆႉ ပိုတ်ႇပၢၵ်ႇလၢတ်ႈဝႃႈ ၼိုင်ႈ လွင်ႈၵၢၼ်ၵႃႉၶၢႆၵူၼ်း၊ သွင် လွင်ႈၵၢၼ်လဵင်ႉလူၸုမ်းၵျႃႉၽႅၼ်ႉ တိုၼ်းႁပ်ႉဢမ်ႇလႆႈ၊ သၢမ် လွင်ႈၵႃႉၶၢႆၵူၼ်း တိုၼ်းဢမ်ႇဢဝ်ၼႆ ဢၼ်ၼႆႉၶႃႈ။ သီႇ လွင်ႈယႃႈမဝ်းၵမ် လွင်ႈယႃႈမဝ်းၵမ်ၵူႈလွင်ႈလွင်ႈ လႄႈ ၵၢၼ်ၸူၼ်ၵၢၼ်ပႅတ်ႉၸိူဝ်းၼႆႉ RCSS တိုၼ်းဢမ်ႇဢဝ် ဢၼ်ၼႆႉၶႃႈၼႃႇ။ ႁဵတ်းၼႆလႄႈ ဢၼ်ပဵၼ်သဵၼ်ႈတၢင်းဢၼ် မိူၼ်ၸိူင်ႉၼင်ႇဝႃႈ ၸုမ်းဝႃႉ UWSA လႄႈ SSPP တီႈတၢင်ႉယၢၼ်းၼၼ်ႉၵေႃႈ မီးတွၼ်ႈသွၼ်ယဝ်ႉ ဝႃႈ မိူဝ်ႈဢွၼ်တၢင်းတႄႉ တေပဵၼ်ၵူၼ်းလူင်ၼႂ်းတပ်ႉၸုမ်း SSPP ဢဝ်ႁူမ်ႇလူမ်ႈပၼ်၊ ၵမ်းၼႆႉ ၵူၼ်းဢဝ်ႁူမ်ႇလူမ်ႈပၼ်ၼၼ်ႉ ထုၵ်ႇသိုၵ်းၶႄႇၶဝ် မႅၼ်ႈပႅတ်ႈယဝ်ႉၶႃႈ မိူဝ်ႈလဵဝ်ၼႆႉ။ သမ်ႉပဵၼ်မႅၼ်ႈပႅတ်ႈၽႂ်လႃႇၼႆ ပဵၼ်ၵူၼ်းလူင်ၼႂ်း SSPP ၵေႃႉၼိုင်ႈၶႃႈ။ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈမၼ်းၶႃႈၼႃႈ။ ၵမ်းတေဝႃႈ ၵူၼ်းမၼ်းပေႃးတႃႇ မၼ်းပေႃးပူၼ်ႉတၢင်းတုၵ်ႉၶယဝ်ႉ တေၵႂႃႇလၢတ်ႈၸိုဝ်ႈမၼ်းႁဵတ်းသင်လႃႇ မၼ်းပူၼ်ႉယဝ်ႉလူးၼႆ။ ဢၼ်ၼႆႉ ၶႃႈႁဝ်းတေဢမ်ႇလၢတ်ႈၶႃႈ ၸိုဝ်ႈၵူၼ်းတၢႆၼႃႈ။ ဢၼ်ၼႆႉ ၸိုဝ်ႈၵူၼ်းတၢႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၸိုဝ်ႈၵူၼ်းတၢႆၼႆႉ ပဵၼ်ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈၶဝ်ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၵႂႃႇႁဵတ်းၵၢၼ်ၸွမ်းၶႄႇမေႃလႅၼ်ၼႆၶႃႈ။ ၸုမ်းၶႄႇမေႃလႅၼ် ဢၼ်ပၢႆႈမႃးတီႈဝၢၼ်ႈပၢင်ႇလၢႆးၶႃႈ ဝၢၼ်ႈပၢင်ႇလၢႆးၶႃႈ ဢၼ်မီးၼႂ်း ၼႃႈတီႈတပ်ႉၸုမ်း 758 ၼၼ်ႉၵေႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းတပ်ႉၸုမ်း ၸုမ်းၵျႃႇၽႅၼ်ႇဢၼ်ၼႆႉ လုၵ်ႉတီႈတၢင်ႉယၢၼ်းမႃး။ ၵူၺ်းၵႃႈဝႃႈ ဢၼ်တီႈၺွပ်းသူင်ႇပၼ်ၶႄႇၼၼ်ႉ တေပဵၼ်လုၵ်ႈၼွင်ႉပွင်ပၢႆၵူၺ်း ဢမ်ႇမီးၵူၼ်းလူင်သေၵေႃႉ ဢမ်ႇမီးလဝ်းပၢၼ်ႇ ဢၼ်မေႃလႅၼ်သေၵေႃႉၼႆ။ ဢၼ်ၼႆႉ ၺွပ်းလႆႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ၵမ်ႈပႃႈၼမ်ၶႃႈၼႃႇ။ ၵမ်းၼႆႉ ဢၼ်ပိူၼ်ႈပၢင်တိုၵ်းယူႇ ၼႂ်းဝၼ်းမိူဝ်ႈၼႆႉ ၶိူဝ်းၶိူဝ်းယႂ်ႇယႂ်ႇယူႇၼႆႉၵေႃႈ မၼ်းဢမ်ႇၸႂ်ႈတႆးတေႃႇတႆး ယႃႇပေလၢတ်ႈယဝ်ႉၶႃႈ တႆးတေႃႇတႆး။ ဢၼ်ပိူၼ်ႈၸၢင်ႈၶဝ်မႃးႁဵတ်းမိူၵ်ႈတေႃႇတႆးၼၼ်ႉတႄႉ ၸႂ်ႈယဝ်ႉၶႃႈ ပဵၼ်တႆးဢေႃႈ။ ၵူၺ်းၵႃႈ ဢၼ်ႁဵတ်းၵၢၼ်တႆးၼၼ်ႉ ဢမ်ႇၸႂ်ႈတႆးၶႃႈ။ ဢၼ်ႁဵတ်းၵၢၼ်ပၼ်တႆးၼၼ်ႉ ဢမ်ႇမီးယဝ်ႉၶႃႈ ၼႂ်းၸုမ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ ၶူဝ်းၶဵဝ်ႁဵတ်းၸိူင်ႉႁိုဝ်လႃႇ။ ၵူၼ်းၶူဝ်းၶဵဝ်ၼႆႉ ၸၼ်ဢဝ်ဢသၢၵ်ႈသၢႆၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇလၢႆလၢႆ ႁႅမ်တၢႆလူလၢႆ ၵူႈၵေႃႉၵေႃႉ ၵူႈသမ်ႇသႅၼ်းပိူင် ဢၼ်ၼႆႉၶႃႈၼႃႇ။ ပေႃးပီႈၼွင်ႉႁဝ်းၶဝ် ပႆႇႁူႉတီႈပွင်ႇမၼ်းၼႆ ၵႂႃႇထတ်းတူၺ်းတီႈၼႂ်းၼႃႈတီႈ SSPP ဢၼ်ဝႃႈ ၵမ်ႉၶၢဝ်ႇ တေမႃးပၼ်ထွမ်ႇတူၺ်း ဢၢႆႈလွႆၶေႃလႄႈ ၼႂ်းၽူႈၶၢၼ်ပၢၵ်ႇ SSPP ၶဝ် ပဵၼ်ၸိူင်ႉႁိုဝ်။ ၵမ်ႉၶၢဝ်ႇ တေမႃးလၢတ်ႈၼႄ သပ်းပေႃးလႆႈထွမ်ႇသဵင်မၼ်းယဝ်ႉ ၶၢဝ်ႇတေမႃးတူပ်ႇၼႄထႅင်ႈၵမ်းၼိုင်ႈၼႃႇ။ သဵင်ၵႂၢမ်းမၼ်းဝႃႈၸိူင်ႉႁိုဝ် လွင်ႈၵႂၢမ်းမၼ်းဝႃႈၸိူင်ႉႁိုဝ် ပဵၼ်မႃးၸိူင်ႉႁိုဝ် ဢၼ်ၼႆႉၶႃႈၼႃႇ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်တေပိုတ်ႇပၢင်တိုၵ်းၸူး RCSS ပိုတ်ႇပၢင်တိုၵ်းသိုၵ်းသိူဝ်ၸူး RCSS ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈၼႃႇ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈၼၼ်လႄႈ ဢၼ်ပဵၼ်ယူႇၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉၶႃႈ၊ ယဵပ်ႇႁူႉသေႁဵတ်းၶႃႈၼႃႇ။ ယဵပ်ႇႁူႉသေႁဵတ်းၶႃႈ။ ၵွပ်ႈၼၼ်လႄႈ ဢၼ်ယဵပ်ႇႁူႉသေႁဵတ်းၼႆႉ ၵွပ်ႈသင်လႄႈႁဵတ်းလႃႇ။ ၵွပ်ႈပိူဝ်ႈဝႃႈ ၵၢၼ်ပၢႆးမၢၵ်ႈမီး ဢမ်ႇတဵမ်ထူၼ်ႈ။ ၼႂ်းဝၼ်းမိူဝ်ႈၼႆႉ တႃႇတေတေႃႉသူင်ႇ ယႃႈမဝ်းၵမ် ဢွၵ်ႇၼွၵ်ႈမိူင်းၵေႃႈ သမ်ႉၽၢၼ်ႇ သမ်ႉတေလႆႈလတ်းၽၢၼ်ႇမိူင်းထႆး ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈၼၼ်လႄႈ ဢၼ်တီႈၶႃႈဢဝ်ဢွၵ်ႇမႃးလၢတ်ႈၼႆႉ ဢၼ်လၢတ်ႈဝႃႈ မႂ်းပဵၼ်ၸႂ် RCSS ပဵၼ်ၵူၼ်းၶူဝ်းလၢႆးဢိူဝ်ႈ။ ၵဝ်ၶႃႈဢမ်ႇပဵၼ်ၵူၼ်းၽႂ်ၶႃႈ၊ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်းၼႆႉၶႃႈယဝ်ႉၼႃႇ။ ၵဝ်ၶႃႈဢမ်ႇလႆႈၵိၼ်ငိုၼ်းလိူၼ်ၽႂ်၊ ၵဝ်ၶႃႈဢမ်ႇလႆႈၵႂႃႇယွၼ်းငိုၼ်းသိုၵ်းၸုမ်းလႂ်မႃးၵိၼ်ၶႃႈၼႃႇ။ ၵူၺ်းၵႃႈ ဢၼ် SSPP ၶဝ်ႁဵတ်းၼႂ်းဝၼ်းမိူဝ်ႈၼႆႉ မၼ်းပူၼ်ႉပႅၼ်လိူဝ်ႁႅင်းၼႃႇၼႃႇ။ SSPP ဢၼ်ဝႃႈၼႆႉ ပဵၼ်ၽႂ်မႃးတီႈလႂ်ၼေႃႈ။ SSPP ၼႆႉၵေႃႈ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း တင်ႈၶိုၼ်ႈမႃးၵေႃႈ ၵူၺ်းၵႃႈဝႃႈ ဢၼ်တင်ႈၶိုၼ်ႈမႃးၼၼ်ႉ ဢမ်ႇၸႂ်ႈတႃႇတေႁဵတ်းမိူၵ်ႈႁဵတ်းတိုၵ်းတေႃႇၵူၼ်းမိူင်းႁဝ်းၶႃႈၼႃႇ။ သိုၵ်းၶူဝ်းၶဵဝ် ဢၼ်ဝႃႈၼႆႉ ပဵၼ်သိုၵ်းတႃႇၵႅတ်ႇၶႄပၼ်ၵူၼ်းမိူင်း မိူဝ်ႈပၢၼ်ၸဝ်ႈမႄႈၼၢင်းႁိူၼ်းၶမ်း။ ၵူၺ်းၵႃႈ ထိုင်မႃးပၢၼ်ၼႆႉၼႆႉ ပဵၼ်ၸူၼ်တႃႇမိူင်းတႆးၶဝ်ၼႃႇ၊ ပဵၼ်ၸူၼ်တႃႇမိူင်းတႆး ပဵၼ်ဢၼ်တေၽဵဝ်ႈမွႆႈၸိူဝ်ႉၶိူဝ်းတႆးၶဝ်။ ပေႃးပီႈၼွင်ႉၶဝ်ပႆႇပွင်ႇၸႂ် ၵမ်းၶၢဝ်ႇတေလၢတ်ႈထွမ်ႇတူၺ်းၵၼ်ဢိတ်းၵၼ်ၶႃႈၼေႃႈ။ ၼိုင်ႈၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ။ သင်ထဝ်ႈယိင်း ဢႃႇယု 50 ပၢႆၼႆႉ သူတေဢဝ်ၵႂႃႇတိုၵ်းသိုၵ်းလႆႈယူႇၶႃႈႁႃႉ။ ထဝ်ႈယိင်း ဢႃႇယု 50 ပၢႆၼႆႉ ဢဝ်တိုၵ်းသိုၵ်းဢမ်ႇလႆႈ၊ ၵူၺ်းၵႃႈဝႃႈ ဢဝ်ႁုင်ၶဝ်ႈၽၵ်းလႆႈၶႃႈ၊ ႁဵတ်းၶဝ်ႈၽၵ်းလႆႈယူႇၶႃႈၼႃႇ။ ၵွပ်ႈသင်ၼႆ မီးလုၵ်ႈမီးလၢင်း တိုၵ်ႉၼုမ်ႇတိုၵ်ႉၵမ် သမ်ႉပွႆႇပၼ်ၵူၼ်းထဝ်ႈလႆႈမႆႈတၢင်းလင်ၼႆႉ ၵွပ်ႈၼၼ် ၼီႈတၢင်ႇမဵဝ်း ဢမ်ႇတႅၼ်း ဢမ်ႇပဵၼ်သင်၊ ၵူၺ်းၵႃႈ ၼီႈၽႅၼ်ႇလိၼ် ၼီႈၸိူဝ်ႉၼီႈၶိူဝ်းၼႆႉ ဢမ်ႇတႅၼ်းဢမ်ႇလႆႈ။ တေႃႈၼင်ႇႁဝ်းတိတ်းၼီႈတိတ်းသိၼ်ပိူၼ်ႈ ႁဝ်းတၢႆၵႂႃႇၼၼ်ႉၸိုင် ႁဝ်းယင်းလႆႈၵႂႃႇပဵၼ်သတ်းလဵင်ႉၶဝ် ပဵၼ်သတ်းၶီႈၶႃႈၶဝ် လႆႈႁဵတ်းတွပ်ႇတႅၼ်းၼီႈႁဝ်းၶိုၼ်း ၸၢတ်ႈၼႃႈၸၢတ်ႈလိုၼ်းမႃး ၸႂ်ႈႁႃႉ။ ၼႂ်းၼီႈၽႅၼ်ႇလိၼ်ၼႆႉ ၼိုင်ႈၶႅၼ်း ဢမ်ႇတႅၼ်းဢမ်ႇလႆႈၶႃႈ။ ပဵၼ်လုၵ်ႈပဵၼ်လၢင်း ၼုမ်ႇၼုမ်ႇၵမ်ၵမ် သမ်ႉလိုပ်ႈၵႂႃႇ ႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈ ပွႆႇၽႃႈပေႃႈမႄႈထဝ်ႈယူႇတၢင်းလင်။ ပေႃးပိူၼ်ႈမိူဝ်းၵဵပ်းဢဝ် သမ်ႉဝႃႈ ၵူၼ်းထဝ်ႈၵေႃႈၵဵပ်း ၵူၼ်းၵႄႇၵေႃႈဢဝ်။ ပေႃးပဵၼ်ၵဝ်ၶႃႈ ၵဝ်ၶႃႈဢဝ်တင်းသဵင်ႈဢႃႈ၊ ၵႄႇၵႄႇထဝ်ႈတႄႉတႄႉ ယိင်ႈၶႅၼ်းဢဝ်လုၵ်ႈလၢင်း ပၢႆႈဝၢၼ်ႈတၢင်း ယိင်ႈၶႅၼ်းတေလႆႈဢဝ်မႃးတုၵ်ႉၶလိူဝ်သေပိူၼ်ႈဢႃႈ ၵူၼ်းမဵဝ်းၼႆႉ။ ၵွပ်ႈသင်ၼႃႇ မိူဝ်ႈလႂ်မိူဝ်ႈၶဝ်ၸုၼ်းႁဝ်းၼႃႇ ၶဝ်ၸုၼ်းတႃႇလုၵ်ႈတႃႇလၢင်းၶဝ်ၼႃႇ ၶဝ်တေလႆႈတုၵ်ႉၶလိူဝ်သေလုၵ်ႈသေလၢင်းၶဝ်၊ လုၵ်ႈလၢင်းၶဝ်ႁဵတ်းလႆႈမွၵ်ႈႁိုဝ် ၶဝ်တေလႆႈႁဵတ်းလႆႈလိူဝ်သေလုၵ်ႈလၢင်းၶဝ် မွၵ်ႈၼၼ်ႉၼႃႇ။ ဢသၢၵ်ႈ 58 60 ၵေႃႈယဝ်ႉ 70 ၵေႃႈယဝ်ႉ ပေႃးပဵၼ်ပေႃႈမႄႈၸိူဝ်းဢၼ်တီႈဢဝ်လုၵ်ႈလၢင်းပၢႆႈပဵၼ်ဢွၼ်တၢင်း ၵေႃႈလႆႈႁပ်ႉၵၢၼ်ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်းၼိုင်ႈၼႃႇ။ ႁဝ်းတႄႉ ၶႃႈႁၼ်ထိုင်တႄႉ မၼ်းလူဝ်ႇလႆႈႁဵတ်းၼၵ်းလိူဝ်သေ လုၵ်ႈၸၢႆးမၼ်း လုၵ်ႈယိင်းမၼ်းၵွၼ်ႇၼေႃႈ။ ၵွပ်ႈဝႃႈ မၼ်းၸုၼ်ႉတွၼ်ႈတႃႇ လုၵ်ႈယိင်းလုၵ်ႈၸၢႆးမၼ်းယဝ်ႉၼႃႇ။ လုၵ်ႈယိင်းလုၵ်ႈၸၢႆးမၼ်း ၵိူတ်ႇမႃးၼိူဝ်ၽႅၼ်ႇလိၼ်မႄႈမိူင်းတႆး သမ်ႉၶႂ်ႈတွပ်ႇတႅၼ်းၵုင်ႇမုၼ်ၽႅၼ်ႇလိၼ်မႄႈမိူင်းတႆး သမ်ႉလိုပ်ႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈသေ ပၢႆႈပုၼ်ႈၽွၼ်းၼႆ သမ်ႉမႃးႁဝ်းတေႁဵတ်း မိူဝ်ႈလႂ်မိူဝ်ႈတူဝ်ၵဝ်ႇပေႉၸႂ်ဝႃႈတေႁဵတ်းၼႆ တူဝ်ၵဝ်ႇတေႁဵတ်းႁႂ်ႈလႆႈ ႁဵတ်းႁႂ်ႈမၼ်းမိူၼ်ၼင်ႇၵူၼ်းၼုမ်ႇ ဢမ်ႇႁဵတ်းဢမ်ႇလႆႈ။ ၼႆႉပဵၼ်ပုၼ်ႈၽွၼ်း ၵၢၼ်ၸိူဝ်ႉၶိူဝ်း ၵၢၼ်ၸိူဝ်ႉၸၢတ်ႈ တေဢမ်ႇလႆႈၺႃးၽႂ် တေဢမ်ႇလႆႈတူၺ်းၼႃႈၽႂ် တွင်းဝႆႉ။ ၵဵပ်းသူတ်းယွၼ်ႇယွၼ်ႇ မႂ်းပႂ်ႉမႃးဢုမ်တႂ်ႈငၢမ်ႈၶႃၵဝ်လႆႈၼႃႇ။ ၽၢႆႇၶၢဝ်ႇ SSPP ၼႃႇ ဢႃႈ သူပ်းမႂ်းႁႅၼ်ဝႆႉ ၵဝ်တေမိူဝ်းဢဝ်ႁူဝ်မၼ်းယွၼ်ႇလူင်းၼႂ်းသူပ်းမႂ်းၼႃႇ။ ၵဝ်တေလၢတ်ႈၼႄႁေ ဢၼ်ဝႃႈ ဢမ်ႇတွပ်ႇၵုင်ႇၵျေးၸူးၽႅၼ်ႇလိၼ် ဢၼ်ဝႃႈၼၼ်ႉ မႂ်းသမ်ႉႁဵတ်းသင်ပဵၼ်တႃႇၽႅၼ်ႇလိၼ်တႆးလႃႇ။ တေလႆႈဢဝ်ၵူၼ်းထဝ်ႈၵႂႃႇတုၵ်ႉၶသေ လုၵ်ႈလၢင်းၵၢင်တဝ်ႈပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ၶဝ်ႈပိူၼ်ႈဢွႆႇမႂ်း ၽၵ်းပိူၼ်ႈဢွႆႇမႂ်း ငိုၼ်းပိူၼ်ႈပၼ်မႂ်း သတ်းသႂ်ႇမႂ်း ဢဝ်မိူဝ်းလဵင်ႉပႃပေႃႈပႃမႄႈမႂ်း ပေႃႈမႂ်းတႄႉ ဢမ်ႇလႆႈၵိၼ်ယဝ်ႉၼႃႇ မႄႈမႂ်းတိုၵ်ႉၵိုတ်းယူႇၼႃႇ ဢၢႆႈလွႆၶေႃး။ တေလၢတ်ႈၼႄႁေ ၼႂ်းၸုမ်းၶူဝ်းၶဵဝ် လွင်ႈတၢင်းမိူၵ်ႈမႂ်းၼၼ်ႉ လွင်ႈတၢင်းၵႅတ်ႇ လွင်ႈတၢင်းပႅတ်ႉလၢႆၼၼ်ႉ မႂ်းဢဝ်လၢတ်ႈဢွၵ်ႇမႃးတိၵ်းတိၵ်းလႃႈ မၼ်းပဵၼ်သင်လေႃႇ။ ဢၼ်ဝႃႈမၼ်းႁုင်ၶဝ်ႈႁုင်ၽၵ်းလဵင်ႉလႆႈယူႇ ဢၼ်ဝႃႈၼၼ်ႉ တိၼ်မိုဝ်းမႂ်းလူး တိၼ်မိုဝ်းဝႆႉၸပ်း ဢၼ်တီႈငၢမ်ႈၶႃၵဝ်ၼႆႉၵေႃႈလႆႈ။ ဢမ်ႇၼၼ်ၵေႃႈ မိုဝ်းမႂ်းၼၼ်ႉ တိုၵ်ႉတေၵမ် ဢၼ်တီႈငၢမ်ႈၶႃၵဝ်ၼႆႉ သႂ်ႇသူပ်းမႂ်းၼႆႉ ႁႃႉ မႂ်းထိုင်လႆႈပဵၼ်ႁဵတ်းလဵင်ႉႁဵတ်းလူမႃး မႂ်းသမ်ႉႁဵတ်းသင်ပၼ်ၵႃႈတႃႇၵၢၼ်ဝၢၼ်ႈမိူင်းတႆး မႂ်းသမ်ႉႁဵတ်းသင်ပၼ်တႃႇၵူၼ်းမိူင်းတႆး မႂ်းသမ်ႉႁဵတ်းသင်ပၼ်တႃႇၸိူဝ်ႉၸၢတ်ႈတႆး။ ၼႂ်းၸုမ်းၶူဝ်းၶဵဝ် SSPP ယႃႇပေဝႃႈ တွပ်ႇၵုင်ႇၵျေးၸူးၽႅၼ်ႇလိၼ်ၼႃႇ ၼႃႇ ယႃႇပေဝႃႈ တွပ်ႇၵုင်ႇၵျေးၸူးၽႅၼ်ႇလိၼ် မၼ်းမိူဝ်ႈၼႆႉ မႂ်းဢဝ်ၽႅၼ်ႇလိၼ် ၸိူဝ်ႉၸၢတ်ႈပူႇမွၼ်ႇၼၢႆးယႃႈႁဝ်း ၶၢႆပၼ်ပိူၼ်ႈ ၶၢႆပၼ်ၸုမ်းၸၢဝ်းၶိူဝ်း ၶၢႆပၼ်ၵူႈၵေႃႉၵေႃႉ ဢၼ်တီႈမီးငိုၼ်းၼၼ်ႉ မႂ်းၶၢမ်ႇတိုၵ်းၶၢမ်ႇတၢႆ ၶၢမ်ႇဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇတၢႆပဵၼ်ၵေႃပဵၼ်ၵွင် ၼႂ်းဝၼ်းမိူဝ်ႈၼႆႉ။ ၽၢႆႇၶၢဝ်ႇမႃးၼၼ်ႉ ငိူဝ်ႈႁႃႉလႄႈ မႂ်းၶိုၼ်းထၢမ်တူၺ်းၵၼ်ၼႃႇ ဢၢႆႈၶဵဝ်။ ပေႃးၵဝ်မႃးပိုတ်ႇတူၺ်းႁူဝ်သူၵေႃႈ ႁူဝ်ၼင်ႁူဝ်သူၼၼ်ႉၼႃႇ မိူၼ်ၼင်တီႈငၢမ်ႈၶႃၵဝ်ၼႆႉၵမ်းလဵဝ်ဢႃႈ ဢမ်ႇလူဝ်ႇလႆႈပိုတ်ႇယဝ်ႉဢႃႈ။ ပေႃးလူဝ်ႇၵူၼ်လူင်းၵေႃႈ ႁူဝ်မၼ်းလိူမ်မၼ်းမၼ်း မိူၼ်ႁူဝ်မႂ်းၼၼ်ႉၼႃႇ မိူၼ်ႁူဝ်ၵူၼ်းလူင်ဝၢၼ်ႈႁႆးၼၼ်ႉၼႃႇ ၼႃႇ တေလၢတ်ႈၼႄ ဢၼ်ဝႃႈလူဝ်ႇလႆႈဢဝ်ပေႃႈမႄႈမၼ်းၵႂႃႇတုၵ်ႉၶသေလုၵ်ႈမၼ်းဢေႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢွၵ်ႇမႃးႁဵတ်းၵၢၼ်ၼႃႇ တၢင်ႇဝၢၼ်ႈတၢင်ႇမိူင်းၼႆႉ မႂ်းမိူဝ်းၵဵပ်းၶွၼ်ႇ မႂ်းမိူဝ်းယွၼ်းငိုၼ်း မႂ်းမိူဝ်းဢဝ်ၶဝ်ႈ မႂ်းမိူဝ်းယွၼ်းၶွၼ်ႇၶဝ်ႈ ၶွၼ်ႇၵူႈသၢမ်သႅၼ်း ပိူၼ်ႈ ပိူၼ်ႈမီးငိုၼ်းပၼ်မႂ်း။ ဢၼ်ပိူၼ်ႈမႃးႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ပိူၼ်ႈသူင်ႇမိူဝ်းၼိုင်ႈၵေႃႉၵႃႈၼၼ်ႉၵႃႈၼႆႉ သူတင်းၵဵပ်းၶွၼ်ႇမၼ်းၵိၼ်ထႅင်ႈ။ ၼႆလႄႈဝႃႈ တၢင်းၵႅၵ်ႉလႄႈတၢင်းပႅတ်ႉလၢႆသူၼႆႉ မၼ်းတဵမ်ထူၼ်ႈၵူႈလွင်ႈလွင်ႈတႄႉဝႃႈ ၼႃႇ။ လွင်ႈတႄႉတႄႉၼၼ်ႉ ဢမ်ႇႁတ်းလၢတ်ႈ၊ ပိူၼ်ႈပေႉၵိၼ်တႆးႁဝ်း ပိူၼ်ႈလူလၢႆတႆးႁဝ်း ဢမ်ႇႁတ်းလၢတ်ႈ။ ႁဝ်းသမ်ႉဢွၼ်ပိူၼ်ႈၵႂႃႇပေႉၵိၼ်တႆးပိူၼ်ႈ ႁဝ်းသမ်ႉၵႂႃႇၺွပ်းဢဝ်တႆးႁဝ်းၶိုၼ်းမႃး ႁဵတ်းၼႄပိူၼ်ႈ ႁႂ်ႈပိူၼ်ႈပေႉၵိၼ်တႆးႁဝ်း။ ဢၼ်ၼႆႉ တွပ်ႇၵုင်ႇၵျေးၸူး ၽႅၼ်ႇလိၼ်ၸိူဝ်ႉၸၢတ်ႈ။ ဢၼ်မႂ်းၼႆႉတႄႉ တိတ်းၼီႈပိူၼ်ႈတၢင်းမိူင်းထႆးၼႆႉႁေ ပူပၢႆႈၼီႈ ဢၼ်မႂ်းပၢႆႈမိူဝ်းၼၼ်ႉ ၸၢတ်ႈတေမႃး မႂ်းတေမႃးတၢႆပဵၼ်မႃၽႂ် ၼိုင်ႈၸၢတ်ႈမႂ်းတေတၢႆၵႂႃႇပဵၼ်ၼိုင်ႈၵေႃႉ မႂ်းတၢႆၵႂႃႇထႅင်ႈႁဵင်ၸၢတ်ႈၵေႃႈ ဢၼ်မႂ်းထုၵ်ႇၵူႈၼီႈႁိမ်သိၼ်ပိူၼ်ႈ ဢၼ်မႂ်းပဵၼ်လႅၼ်ၵိၼ်ပိူၼ်ႈႁေမိူဝ်းၼႆႉ မႂ်းတေလႆႈပဵၼ်တူဝ်ၼၼ်ႉ တင်းပိုၵ်းဢႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ ၵဝ်တေလၢတ်ႈၼႄမႂ်းႁေ ၵွပ်ႈၼၼ်လႄႈ ဢၼ်တီႈဝႃႈ လုၵ်ႈၸၢႆးလုၵ်ႈၶဝ် လၢင်းၶဝ်ပၢႆႈၼၼ်ႉ ပၢႆႈၼၼ်ႉလီဢေႃႈ။ ဢဝ်ၵႂႃႇၼၼ်ႉ မႂ်းတေၵႂႃႇသွၼ်ၵၢၼ်ႁဵတ်းသင်။ ယဝ်ႉ ဢၼ်တီႈမႂ်းဢဝ်ၶဝ်ႈသတ်းသႂ်ႇမႂ်းယူႇၸိူဝ်းၼၼ်ႉ မႂ်းဢဝ်ၶဝ်ႈၽႂ်ၵိၼ်။ ၼိုင်ႈ ၵဵပ်းဢဝ်ၶဝ်ႈၵူၼ်းမိူင်းတႆး ၵႂႃႇၸွႆႈတၢင်ႇၸၢဝ်းၶိူဝ်း။ သွင် ၵဵပ်းဢဝ်ၶဝ်ႈဢဝ်ငိုၼ်းၵူၼ်းတႆး ၶိုၼ်းၵႂႃႇၸွႆႈတၢင်ႇၸၢဝ်းၶိူဝ်း။ ဢၼ်ၼႆႉႁႃႉ တၢင်းလႅတ်းၼႂ်းၸုမ်းၶူဝ်းၶဵဝ် SSPP။ ဢၼ်ၼႆႉႁႃႉ ဢၼ်ၵဝ်ၶႃႈဝႃႈ ႁူဝ်ၵူၼ်းလူင် SSPP ၼႆႉ မၼ်းမီးႁူးဝႆႉတီႈပၢႆမၼ်း ဢၼ်မၼ်းမႅၼ်ႈတႄႉယဝ်ႉမႃး ၼႃႇ မႅၼ်ႈတႄႉယဝ်ႉ။ ၵွပ်ႈၼၼ်လႄႈ ဢၼ်တီႈၵဝ်ၶႂ်ႈတၵ်ႉၵႂႃႇတၢင်းသုၼ်ႇတူဝ်မႂ်းတႄႉ ႁၼ်ယူႇ ဢမ်ႇႁတ်းတွပ်ႇၵဝ်။ ၵွပ်ႈသင် လွင်ႈထုၵ်ႇမႅၼ်ႈၼၼ်ႉ ဢမ်ႇမီး၊ လွင်ႈသိုဝ်ႈသႂ် ဢၼ်တႃႇတေတွပ်ႇၵဝ်ၶိုၼ်းၼၼ်ႉ ဢမ်ႇႁူႉ။ လွင်ႈႁဵတ်းၵၢၼ်ၸိူဝ်ႉၸၢတ်ႈ တေလၢတ်ႈဝႃႈ ၵူၼ်းႁဵတ်းသိုၵ်းၼႆႉ ႁဵတ်းၵၢၼ်ၸိူဝ်ႉၸၢတ်ႈ ၵဝ်တေထၢမ်မႂ်း ဢမ်ႇႁတ်းတွပ်ႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ တၢင်းႁူႉၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၼေႃႈ။ တၢင်းၸဵၼ်းၸႃး ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၼေႃႈ။ ပေႃးပဵၼ်ႁဝ်းၵူၼ်းမိူင်းၼႆႉ ႁဝ်းႁၼ်ၵူၼ်းမိူင်းတႆးႁဝ်း တုၵ်ႉၶတီႈလႂ် ႁဝ်းႁၼ်လုၵ်ႈဢွၼ်ႇတႆးႁဝ်း ထုၵ်ႇဢဝ်ၵႂႃႇသႂ်ႇၼီႈတႅၼ်းသိၼ်ပိူၼ်ႈၼႆႉ ႁဝ်းၸဵပ်းၸႂ်ဢိူဝ်ႈ။ ၵူၺ်းၵႃႈ မိူၼ်ၸိူင်ႉသူသမ်ႉပဵၼ်ၵူၼ်းႁဵတ်းမၼ်းၼႃႇ သူတေႁိုဝ်ပွင်ႇၸႂ်လႃႇ လွင်ႈၼႆႉ။ ဢမ်ႇပွင်ႇၸႂ်လူး။ လွင်ႈၵၢၼ်ဢၼ်ဝႃႈ ၶီႇၼဵၵ်းႁိုဝ် တဵၵ်းတဵင်ႁိုဝ်ၼႆႉ ၵွပ်ႈပိူဝ်ႈဝႃႈ တၢင်းမိူၵ်ႈသူမၼ်းယူႇၼႂ်းႁူဝ်တႃႇသေႇလႄႈ ဢမ်ႇႁူႉၵၢၼ်ဢီးလူပိူၼ်ႈၼႃႇ ၼႃႇ။ ဢၢႆႈလွႆၶေႃးဝႃႈ ထုၵ်ႇၼီႈၽႅၼ်ႇလိၼ်ဢိူဝ်ႈ၊ ၽႂ်ထုၵ်ႇၼီႈမႂ်း။ ၽႅၼ်ႇလိၼ်ဢၼ်မႂ်းၶၢႆၵိၼ်ၸိူဝ်းၼၼ်ႉၼႃႇ ဢၼ်ၸုမ်းၶူဝ်းၶဵဝ် SSPP ပၼ်ပိူၼ်ႈမႃးယူႇ ၶၢႆပၼ်ၶိုၼ်း ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိမ်းဢဝ်တိုၵ်းႁႆႈလွၵ်းၼႃးပိူၼ်ႈ သိမ်းဢဝ်မႃးလႃးဝူဝ်းၵႂၢႆးပိူၼ်ႈ သိမ်းဢဝ်ၸၢၵ်ႈထႆၼႃး ထူဝ်ႇရၸီႇပိူၼ်ႈၸိူဝ်းၼၼ်ႉ မႂ်းဢမ်ႇလၢတ်ႈပႃးလႆႈ။ ဝႃႈလႃႈၵေႃႈ ပေႃးမႂ်းတၢႆၵႂႃႇ ဢဝ်ဝႆႉႁႅၼ်းသွမ်းမႂ်းႁႃႉ ႁႃႉ။ ဢမ်ႇၼၼ် ၸၢတ်ႈၼႆႉၼႆႉ ႁႃၵိၼ်ႁဵတ်းဢွၵ်ႇမႃး ၼႂ်းတိၼ်ၼႂ်းမိုဝ်းၼႆႉ ဢမ်ႇပဵၼ်ယဝ်ႉႁႃႉ။ လိူဝ်သေႁႃၸူၼ် ႁႃႁိမ် ႁႃၸၼ်ဢဝ်ပိူၼ်ႈ မၼ်းတွပ်ႇတႅၼ်းၸၢတ်ႈၼႃႈ မၼ်းဢဝ်ၶိုၼ်းၸၢတ်ႈၼႆႉၵမ်းလဵဝ်ဢႃႉ။ ၼႂ်းဝၼ်းမိူဝ်ႈၼႆႉ မႂ်းၶႂ်ႈႁူႉၼႃႇ။ ဢၼ်ၵူၼ်းပႂ်ႉႁပ်ႉမႂ်း တၢင်းမိူင်းထႆးၼႆႉၵေႃႈ ၼမ်ၼႃႇ။ ပိူၼ်ႈၶႂ်ႈတွၼ်ႈႁပ်ႉမႂ်းၼႃႇ။ ၵႂႃႇတီႈၼၼ်ႈတီႈၼႆႈ မီးၵႂႃႇၵူၼ်းတွၼ်ႈႁပ်ႉမႂ်းလၢႆလၢႆ ၵႂႃႇလႄႈ တၢင်းမူႇၸေႊ ၼမ်ႉၶမ်းၵေႃႈ ပိူၼ်ႈပႂ်ႉမုင်ႈမွင်းမႂ်းၼႃႇၼၼ်ႉ။ ပိူၼ်ႈပႂ်ႉမွပ်ႈဢၢပ်ႈပၼ်သူလၢပ်ႈ တၢင်းႁတ်းႁၢၼ်မႂ်း ဢၼ်မႂ်းလႆႈမိူဝ်းႁဵတ်းၵၢၼ်ၼႂ်းတပ်ႉသိုၵ်းငိူဝ်ႈဝၢၼ်ႈႁႆး ၶူဝ်းၶဵဝ်ၼၼ်ႉ ၼႃႇ။ ၵႂၢမ်းလၢတ်ႈၼိုင်ႈၵေႃႈ ဢၼ်ဝႃႈၼႆႉ ႁႂ်ႈမၼ်းထုၵ်ႇ 10 ႁူ။ ၵူၺ်းၵႃႈ ၵႂၢမ်းလၢတ်ႈၼိုင်ႈၶေႃႈ ဢၼ်ၵူၼ်းသိုၵ်းၶူဝ်းၶဵဝ်ၶဝ် ဢၼ်ယူႇၼႂ်းတပ်ႉၸုမ်းၶူဝ်းၶဵဝ်ၶဝ် လၢတ်ႈဢွၵ်ႇမႃးၼႆႉ ႁႂ်ႈမၼ်းၽိတ်း 1000 ႁူၵူၺ်း လႆႈႁဵတ်းလႆႈငၢႆႈၼႃႇ။ ၵူၺ်းၵႃႈ ႁႂ်ႈမၼ်းထုၵ်ႇ 10 ႁူၼၼ်ႉ လိူဝ်သေၸုမ်းဢၢႆႈၵိၼ်ယႃႈၵွၼ်ႇႁႅင်ႈ မီးၽႂ်တႃႇတေၵမ်ႉထႅမ်ပၼ်ႁႅင်းမႂ်း ၼႃႇ။ တေလၢတ်ႈၼႄႁႄႉ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉ မဵဝ်းပိူၼ်ႈမီးၵွင်ႈၼႆႉ ႁဝ်းၵမ်ၵွင်ႈႁႄႉ ဢဝ်ဢႃႇၼႃႇၵွင်ႈႁႄႉ ၵႂႃႇႁႃပေႉပဵၼ်ၼိူဝ်ၼႆႉ ၶႅၼ်ႇၼႃႇ ၵျႃႉၼႃႇ ဢိူဝ်ႈၼေႃႈ။ ၶဝ်ႈပၢင်တိုၵ်းတီႈလႂ် ၵွႆတီႈၼၼ်ႈၼၼ်ႉ၊ ၶဝ်ႈပၢင်တိုၵ်းတီႈလႂ် လႆႈထွႆတီႈၼၼ်ႈၼၼ်ႉ၊ ၶႅၼ်ႇၼႃႇၼေႃႈ။ ၵျႃႉတႄႉမႂ်း တၢင်းလႅတ်းဢၼ်ၵႅပ်ႈယူႇၼႂ်းႁူဝ်မႂ်းၼၼ်ႉၼႃႇ။ ၵိၼ်ၶဝ်ႈတႆး ၽဵဝ်ႈၶိုၼ်းတႆး ဢဝ်ငိုၼ်းတႆးၸၢႆႇ ၶိုၼ်းတဵၵ်းတဵင်တႆး မၼ်းပိူင်ႈၵၼ်သင်တင်းတီႈၸူၼ်ၼႃႇဝႃႇ၊ မၼ်းပိူင်ႈၵၼ်ဢီႈသင်တင်းၽူႈၵေႃႇၵၢၼ်ႁၢႆႉ။ ၼႂ်းဝၼ်းမိူဝ်ႈၼႆႉ ႁၢႆႉတေႃႇၵူၼ်းမီးတၢင်းသူႈၵူၺ်း၊ ႁၢႆႉတေႃႇၵူၼ်းဝၢၼ်ႈၵူၼ်းမိူင်းၵူၺ်း၊ ႁၢႆႉတေႃႇၽၵ်းၵႃႈၵူၼ်းမိူင်းၵူၺ်း။ ပေႃးပိူၼ်ႈၵမ်ၵွင်ႈတႄႉတႄႉတႄႉ ပိူၼ်ႈဢဝ်ၵွင်ႈတႅဝ်ႇသၢမ်သီႇၵမ်း လႅၼ်ႈႁၢင်ပွမ် ႁတ်းဢဝ်ဢွၵ်ႇၵူၼ်းဢဝ်။ ၶႂ်ႈၶူဝ်ၼႃႇဝႃႇ၊ ႁၢႆႉတႄႉဝႃႇ ၸုမ်းသိုၵ်းငိူဝ်ႈၸိူဝ်းၼႆႉ။ ပေႃးဝႃႈသႂ်ႇသိူဝ်ႈၶူဝ်းၶဵဝ်ၼႆတႄႉ တိုၼ်းပဵၼ်ၸုမ်းငိူဝ်ႈလႃႈလၢႆဝႃႇ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ငိူဝ်ႈတႄႉငိူဝ်ႈဝႃႇ။ တူၺ်းတႄႉ တူၺ်းဢၼ်မႂ်းသွၼ်ပၼ်ၼႃႇ သိုၵ်းလွႆ TNLA ၼႂ်းဝၼ်းမိူဝ်ႈၼႆႉ ၶၼၢတ်ႈသိုၵ်းၶၢင်ယင်းယွမ်း TNLA မႂ်းၶႂ်ႈႁူႉၼႃႇ။ သိုၵ်းၶၢင်ယင်းလႆႈထွႆပၼ်သိုၵ်း TNLA တွင်ႈၶဝ်ၵျႃႉၼႆႉ တွင်ႈၶဝ်ၶႅၼ်ႇၼႆႉ မႂ်းတူၺ်းဢၼ်ၼၼ်ႉၵူၺ်းလႃႈ။ ၵမ်းၼႆႉ ဢၼ်တီႈတေၵဵပ်းသိုၵ်းထႅင်ႈၼႂ်းၸႄႈဝဵင်း ဢၼ်တီႈၶဝ်ၵုမ်းၵမ်ၸိူဝ်းၼၼ်ႉ တေဢဝ်ပႃးတႆးထႅင်ႈဝႃႈၼၼ်ၼၼ်ႉ ၸွင်ႇမႂ်းသမ်ႉတေႁတ်းၵႂႃႇၶတ်းၶႂၢင်။ ယႃႇပေၵဵပ်းတႆး ယႃႇပေဢဝ်လုၵ်ႈလၢၼ်တႆးႁဵတ်းသိုၵ်းလွႆၼႆ ၸွင်ႇမႂ်းတေႁတ်းႁၢမ်ႈ။ ဢမ်ႇလွၵ်ႇ သိုၵ်းလွႆ TNLA ၶဝ် တိုပ်ႉတိၼ်ၵမ်းလဵဝ် ၽၢၼ်ႇမႂ်းပၢႆႈ မိူဝ်းႁွတ်ႈမိူင်းငရၢႆးပုၼ်ႉၼေႃႈ ၼႃႇ။ တေလၢတ်ႈၼႄမႂ်းႁေ တႃႇတေပေႉၵိၼ်ၵူၼ်းမိူင်းၵေႃႈ ၵတ်ႉၶႅၼ်ႇဢႃႈ။ ၵမ်းၵႂႃႇႁႃၸွႆးပိူၼ်ႈတီႈၼၼ်ႈၼႆႉ ၵႂႃႇႁႃၸွႆးတီႈၼႆႈ ဢဝ်တၢင်ႇလူင်းဢၼ်တႄႉ ၵျႃႉတႄႉၵေႃႈ ၼႃႇ။ ၵူၺ်းၵႃႈ ပိူၼ်ႈၸၢင်ႈ 1 ဝၼ်း 10,000 ၶဝ်သမ်ႉဢဝ်ဝၼ်း 20,000။ ပေႃးပိူၼ်ႈၸၢင်ႈဝၼ်း 20,000 ၶဝ်ဢဝ်ဝၼ်း 30,000။ ႁဝ်းဢဝ်မႃးတၢင်ႇလူင်းဝႃႈ ႁဝ်းၸွႆႈပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈ။ တၢင်းၵႅၵ်ႈၼႂ်းၸုမ်းသူၼႆႉ မၼ်းႁႃတီႈတႅၵ်ႇဢမ်ႇမီးယဝ်ႉဝႃႈ ၼႃႇ။ ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇမီးယဝ်ႉၶႃႈ။ တူၺ်းဢႃႈ တဵမ်လုၵ်ႈဢွၼ်ႇၵူၼ်းလူင်မႄႈယိင်း ၽႂ်လႂ်လီ ၽႂ်လႂ်ႁၢႆႉ ၼႂ်းသွင်ၸုမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းလၢႆး ၸုမ်းၶူဝ်းၶဵဝ် ၶၼၢတ်ႈလုၵ်ႈဢွၼ်ႇ 3 ၶူပ်ႇ ၽိုၵ်းလၢတ်ႈၵႂၢမ်းတင်းႁူႉဝႃႈ ၽႂ်ၵႅၵ်ႈ ၽႂ်လီဢႃႈ ၼၼ်ႉၵူၺ်းဢႃႈ။ ၼႃႇ။ ပေႃးလႆႈမႃးထွမ်ႇတူၺ်းၸိူင်ႉၼႆ ဢၼ်ဝႃႈဢဝ်လုၵ်ႈလၢၼ်ၶဝ်ပၢႆႈၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းၼႆ လူဝ်ႇလႆႈဢဝ်ၵူၼ်းထဝ်ႈၼၼ်ႉ တုၵ်ႉၶလုၵ်ႈလၢၼ်ၶဝ်ၵႂႃႇၼႆဝႃႈၼႃႇ။ ပေႃးဢမ်ႇၸႂ်ႈၵူၼ်းၵႅၵ်ႉတႄႉတႄႉ ပေႃးဢွၵ်းဢေႃမၼ်းၵႅၵ်ႉတႄႉတႄႉ ပေႃးမၼ်းမႃးဢဝ်ၶီႈတိၼ်ၶဝ်ၶႃႈ မၼ်းဢဝ်မႃးဢဝ်ၶီႈတိၼ်ၵဝ်ၶႃႈၼႆႉ မိူဝ်းသႂ်ႇဝႆႉၼိူဝ်ႁူဝ်မၼ်း ဝူၼ်ႉလႆႈၶႃႈၸိူင်ႉၼႆၼႃႇ။ လိၼ်ဢၼ်မႃးၸပ်းသူၼ်ႈတိၼ်ၵဝ်ၶႃႈၼၼ်ႉ တင်းမီးၵႃႈၶၼ်ႁေ ဢၼ်ယူႇၼႂ်းႁူဝ်မၼ်းၼၼ်ႉၵႂႃႇၼႃႇ။ ၵူၼ်းၸိူင်ႉၼႆ ဢမ်ႇၸႂ်ႈထၢင်ႇလႄႈၶႃႈ လၢတ်ႈတႄႉၶဝ်ၼႆႉၼႃႇ။ ႁဝ်းမီးၵွင်ႈ တင်းတီႈလူဝ်ႇလႆႈၵႅတ်ႇၶႄပၼ်ၵူၼ်းမိူင်း၊ ႁဝ်းမီးၵွင်ႈ သမ်ႉၵႂႃႇၺွပ်း၊ ႁဝ်းမီးၵွင်ႈ သမ်ႉႁဝ်းၵႂႃႇၺွပ်းဢဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ႁဝ်းသမ်ႉလူဝ်ႇလႆႈႁဵတ်း မိူၵ်ႈတေႃႇၵူၼ်းမိူင်း။ ဢၼ်ၼႆႉၶႃႈ ပိူၼ်ႈႁွင်ႉတပ်ႉသိုၵ်း၊ ပိူၼ်ႈႁွင်ႉတပ်ႉသိုၵ်းၶႃႈ၊ ပိူၼ်ႈႁွင်ႉၸုမ်းဢၢႆႈမိူၵ်ႈဝႆႉဢေႃႈ။ ပိူၼ်ႈႁွင်ႉၸုမ်းဢၢႆႈမိူၵ်ႈ ဢၢႆႈတိုၵ်ႉမေႃမီးတီႈယူႇတီႈၵိၼ်၊ ဢၢႆႈၶၢႆၵိၼ်ၽႅၼ်ႇလိၼ်ၼႆႉ ၶၢႆၵိၼ်ၸိူဝ်ႉၸၢတ်ႈ။ တၢင်းႁၢႆႉၸိူဝ်းၼႆႉ ယႃႇပေၸႂ်ႉယဝ်ႉလႃႈၼႃႇ။ ၵိၼ်ၵေႃႈၵိၼ်ၶဝ်ႈၵူၼ်းမိူင်း၊ တဵၵ်းတဵင်ၵေႃႈတဵၵ်းတဵင်ၵူၼ်းမိူင်း၊ မိပ်ႇငႅၼ်းၵေႃႈမိပ်ႇငႅၼ်းၵူၼ်းမိူင်း။ ဢၼ်ပိူၼ်ႈယွၼ်းသူးလႄႈ ၵိၼ်သူးတွင်းယူႇတႃႇသေႇၼၼ်ႉ ဝၼ်းၼိုင်ႈ မၼ်းတေထိုင်တူဝ်မႂ်းယူႇ။ ၵူၺ်းၵႃႈ ႁႂ်ႈမၼ်းထိုင်ထိူင်းဢိတ်းၼိုင်ႈ။ ၼင်ႇႁိုဝ် တၢင်းငိုဝ်ႈလႄႈ တၢင်းၵႅၵ်ႉ တၢင်းပႅတ်ႉလၢႆသူ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၼင်ႇႁိုဝ် ပိူၼ်ႈၵူၼ်းတင်းၼမ် တေလႆႈႁူႉလႆႈႁၼ် လႆႈထွမ်ႇလႆႈယိၼ်းၵႂႃႇၼႃႇ။ ဢၼ်ၼႆႉၶႃႈ ႁႂ်ႈမၼ်းၼၢၼ်းတၢႆဢိတ်းၼိုင်ႈၼႃႇ။ ႁႂ်ႈမၼ်းၶတ်းၸႂ်လၢတ်ႈၵႂႃႇတိၵ်းတိၵ်းလႃႈ လွင်ႈတၢင်းၵႅၵ်ႉတၢင်းမိူၵ်ႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ မႂ်းလၢတ်ႈၵႂႃႇတိၵ်းတိၵ်း။ ၵဝ်ၵေႃႈယုၵ်ႉယွင်ႈပၼ်ႁႅင်းမႂ်းယူႇၼႄႇၼႃႇ။ ၵူၺ်းၵႃႈ သင်ယူႇၸမ်ၸမ်တႄႉ တေယုၵ်ႉဢဝ်ႁူဝ်မႂ်းၼၼ်ႉ မႃးဝႆႉတႂ်ႈၽႃႇတိၼ်ၵဝ်ၼႆႉ ဢိတ်းၼိုင်ႈၵွၼ်ႇၼႃႇ။ ၵဝ်တႄႉၵဝ်ဢမ်ႇႁၢႆႉ၊ ၵဝ်ၶႂ်ႈတၵ်ႉႁႃမႂ်းတင်းသုၼ်ႇတူဝ်၊ ၵူၺ်းၵႃႈ တၵ်ႉႁႂ်ႈမႂ်းဢမ်ႇႁတ်းတွပ်ႇဢႃႈၼႃႇ။ မႂ်းၵူဝ်သင်ၵဝ်ဢႃႈ။ ၵဝ်တႄႉဢမ်ႇမီးၵွင်ႈပွတ်း၊ ၵဝ်ဢမ်ႇမီးၵွင်ႈဢႃးၵႃး၊ ၵဝ်ဢမ်ႇမီးၵွင်ႈ M16 ၶႃႈ။ ၵဝ်မီးသူပ်းၵႂၢမ်းၵဝ်ၼႆႉၵေႃႈလၢတ်ႈ။ ၵဝ်ပေႉလီဢၢႆပိူၼ်ႈတႅၼ်းမႂ်းဝႃႈ၊ ၵဝ်တႄႉ ၵဝ်ပေႉ မႄႈမႂ်းၼၼ်ႉ ဢမ်ႇသွၼ်ဢမ်ႇသင်ႇႁၢင်ႈမႂ်းလႆႈႁႃႉ။ ဝႃႈလႃႈၵေႃႈ မႄႈမႂ်းပဵၼ်ၵူၼ်းဢႃႉႁႃႉ၊ ဢမ်ႇၼၼ် မႄႈမႂ်းဢမ်ႇၸႂ်ႈၵူၼ်းတဵမ်ပျႃးႁႃႉ ၵဝ်ၶႂ်ႈဝႃႈၼႆၼႃႇ။ ဝႃႈလႃႈၵေႃႈ မႄႈမႂ်းသင်ႇသွၼ်ၼႆႉ မႂ်းတိုၼ်းထွမ်ႇယဝ်ႉႁႃႉၼႆ ၵဝ်ၶႃႈၶႂ်ႈႁူႉၸိူင်ႉၼႆၵွၼ်ႇၼႃႇ။ တႃႇတေပေႉၵိၼ်ၵူၼ်းမိူင်းၼႆႉ တၼ်းၵူႈၶိင်ႇ တၼ်းၵူႈၶၢဝ်း၊ ၶဝ်ႈပၢင်တိုၵ်းမိူဝ်ႈလႂ်ၵေႃႈ တၢႆတီႈၼၼ်ႈ တၢႆတီႈၼႆႈၼႃႇ။ ပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈၼၼ်လႄႈ ဢၼ်တီႈလီတၢႆၼၼ်ႉ တၢႆတိၵ်းတိၵ်းလႃႈ ယႃႇဝႆႉ။ ဢၼ်တီႈလီငႅၼ်ႉၸွၼ်ႈၼၼ်ႉၵေႃႈ ငႅၼ်ႉတိၵ်းတိၵ်းလႃႈ၊ ဢမ်ႇလူဝ်ႇဝႆႉဢႃႈ။ ၸိူဝ်ႉၶိူဝ်းၵူၼ်းငိူဝ်ႈၸိူင်ႉသူၼႆႉ ပေႃးၽႂ်ဢမ်ႇၵိၼ်ၼႃႈၽၢၼ်ႉၸႂ် တၵ်ႉမႃးလႆႈ လႆႈတႃႇသေႇ။ ဢၼ်ဢၢႆႈပဵၼ်ၸႂ်ၶူဝ်းၶဵဝ် လႅပ်ႈယူႇတၢင်းမိူင်းထႆးၼႆႉၵွၼ်ႇၼေႃႈ၊ ဢၼ်ၶႃႈႁဝ်းတၢင်ႇလူင်းဝႆႉၼၼ်ႉၼႃႇ။ ဝႃႈတူၺ်းလႄႈ ၼႂ်းပပ်ႉၼႆႉ တီႈၼႆႈ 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 ပဵၼ်ႁဵတ်းႁိုဝ် ႁဝ်းႁဵတ်းသင် ၸူတ်းဝႆႉဢိူဝ်ႈ မၢႆဝႆႉဢိူဝ်ႈ ၶူဝ်တီႈၼႆႈ ပီၼႆႉ လူဝ်ႇလႆႈသၢင်ႈၶွၼ်ႇ လူဝ်ႇလႆႈၵဵပ်းၶွၼ်ႇၵႃႈၼၼ်ႉ၊ တီႈၼႆႈ ႁဝ်းလူဝ်ႇလႆႈၵဵပ်းၶွၼ်ႇၵူၼ်းမိူင်းၵႃႈၼႆႉ၊ ၵႃႈၼႆႉ ႁဝ်းလူဝ်ႇလႆႈၵဵပ်းၶွၼ်ႇၵူၼ်းမိူင်းၵႃႈၼႆႉ။ ဢမ်ႇၸႂ်ႈသူႁဵတ်းပၼ်တႃႇၵူၼ်းမိူင်း၊ သူလူဝ်ႇလႆႈၵဵပ်းၶွၼ်ႇၵူၼ်းမိူင်းလႄႈ ႁဵတ်းဝႆႉ ပပ်ႉၸရၢင်းမၼ်းဢိူဝ်ႈ ၼႃႇ ၼႂ်းဢၢႆႈၶဵဝ်ၼႆႉ ၽႂ်ယုမ်ႇၶဝ်ၵေႃႈငိူဝ်ႈၵူၺ်း။ ဢမ်ႇမီးၽွၼ်းလီသင်တႃႇၵူၼ်းမိူင်းတႆးၶႃႈ ၼႂ်းဝၼ်းမိူဝ်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းထႆးၶဝ် ပိၼ်ႈပႅတ်ႈမေႃႈၶဝ်ႈၸုမ်း UWSA လႄႈ SSPP ထႅင်ႈၼႆၶႃႈၼေႃႈ။ ဢၢႆႈလွႆၶေႃ မိူဝ်းထွမ်ႇၵၼ်ၼႆႉ ၼႃႇ ၼႂ်းၸုမ်းၶူဝ်းၶဵဝ်သူၼၼ်ႉ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 14 ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းၶႂၢင်ႉၶႃႈၼႃႇ။ သိုၵ်းထႆး ပိုတ်းယိုဝ်းၵၼ်တင်းၸုမ်းတေႃႉသူင်ႇယႃႈမဝ်းၵမ်သေ သိမ်းလႆႈယႃႈဢၢႆႉ ၼမ်ႉၶႅင် 1155 ၵီႇလူဝ်ႇ။ ဝၼ်းထီႉ 14 ၼိုင်ႈလိူၼ် ပီ 2025 မိူဝ်ႈၼႆႉ ၸဝ်ႈၼႃႈတီႈသိုၵ်းထႆး လႆႈမီးလွင်ႈပိုတ်းယိုဝ်းၵၼ်တင်းၸုမ်းလၵ်ႉတေႃႉသူင်ႇယႃႈမဝ်းၵမ် ၼႂ်းၸႄႈဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆး ၸႄႈတွၼ်ႈၵဵင်းႁၢႆးသေ သိုၵ်းထႆးသိမ်းလႆႈယႃႈဢၢႆႉၼမ်ႉၶႅင် 1155 ၵီႇလူဝ်ႇလႄႈ ၸုမ်းၵူၼ်းၵႃႉယႃႈတၢႆသီႇၵေႃႉဝႃႈၼႆ။ ယိၼ်းၸူမ်းၶႃႈ။ တၢႆၼမ်ၵႂႃႇၼႆၵေႃႈလီၶႃႈ။ ပဵၼ်ၸိူင်ႉႁိုဝ်ၶႃႈၼႆ။ ၵွပ်ႈၼၼ်လႄႈ ဝၼ်းထီႉ 13 ၼိုင်ႈလိူၼ် ပီ 2025 ယၢမ်းၵၢင်ၶိုၼ်း 10 မူင်း 15 မိၼိတ်ႉၼၼ်ႉ ၸဝ်ႈၼႃႈတီႈသိုၵ်းထႆး ဢၼ်တူင်ႉၼိုင်ယၢမ်းဢဝ်ႁူမ်ႇလူမ်ႈ ပၵ်းတႃပႂ်ႉတူၺ်းၵၢင် ၵၢၼ်တေႃႉသူင်ႇယႃႈမဝ်းၵမ် ၶွင်ၽိတ်းမၢႆမီႈ ၼႂ်းပိုၼ်ႉတီႈႁိမ်းဝၢၼ်ႈပၢင်မၢၵ်ႇႁၢတ်ႇ မူႇထီႉ 8 ဢိူင်ႇထိူတ်ႈထႆး ၸႄႈဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆးၼၼ်ႉသေ လႆႈႁၼ်မႅၼ်ႈၸုမ်းၵူၼ်းထၢင်ႇထိူမ် မွၵ်ႈ 30 ထိုင် 35 ၵေႃႉၼႆယဝ်ႉ။ ၼႂ်းၵၢၼ်ၸုမ်း မီးပႃးတင်းထူင်ပိူဝ်ႉ ပႃးၸပ်းလင်ဝႆႉၵူႈၵေႃႉသေ ၸဝ်ႈၼႃႈတီႈသိုၵ်းထႆးၶဝ် ၸင်ႇလႆႈၼႄတူဝ်သေ ယွၼ်းၵူတ်ႇထတ်းၼႆသေတႃႉ ၵူၺ်းၵႃႈ ၸုမ်းၵူၼ်းၸိူဝ်းၼၼ်ႉ ဢဝ်ၵွင်ႈဢၼ်ဢမ်ႇႁူႉသႅၼ်းမၼ်းၼၼ်ႉ ယိုဝ်းသႂ်ႇသိုၵ်းထႆးၶဝ်ဢွၼ်တၢင်းလႄႈ ႁဵတ်းႁႂ်ႈပဵၼ်ပၢင်တိုၵ်း ပိုတ်းယိုဝ်းၵၼ်ယူႇ ၶၢဝ်းတၢင်းမွၵ်ႈ 20 မိၼိတ်ႉသေ ၽၢႆႇသိုၵ်းထႆးတႄႉ လွတ်ႈၽေးလီယူႇဝႃႈၼႆ။ သိုပ်ႇသေၼၼ်ႉယဝ်ႉ ၸဝ်ႈၼႃႈတီႈသိုၵ်းထႆးၶဝ် ၸင်ႇလႆႈၽႅၼ်ၸတ်းသိုၵ်းၶဝ်ထႅင်ႈသွင်ၸုမ်းသေ ၶဝ်ႈၵူတ်ႇထတ်းတူၺ်း ၼႂ်းဢွင်ႈတီႈဢၼ်လႆႈပိုတ်းယိုဝ်းၵၼ်ၼၼ်ႉသေ ထူပ်းႁၼ်ထူင်ၵေႃႇသၢင်ႈ ဢၼ်လတ်းလႅတ်းႁဵတ်းပဵၼ်ထူင်ပိူဝ်ႉ တႃႇ 35 ထူင် ၼိုင်ႈထူင်လႂ်ပႃးယႃႈမဝ်းၵမ်မၢႆၼိုင်ႈ ယႃႈဢၢႆႉၼမ်ႉၶႅင် ၼမ်ႉၼၵ်းမွၵ်ႈ 35 ၵီႇလူဝ်ႇၵရမ်ႇ ႁူမ်ႈၵၼ်တင်းမူတ်းမွၵ်ႈ 1150 ၵီႇလူဝ်ႇၵရမ်ႇသေယဝ်ႉ ၽၢႆႇတၢင်းၸုမ်းၵူၼ်းတေႃႉသူင်ႇယႃႈမဝ်းၵမ်ၼၼ်ႉ လႆႈၵႂႃႇၼႂ်းပိုၼ်ႉတီႈၼၼ်ႉ သီႇၵေႃႉသေ ၼႆယဝ်ႉ။ ၼႂ်းဝၼ်းထီႉ 14 ၼိုင်ႈလိူၼ် ပီ 2025 မိူဝ်ႈၼႆႉ ယၢမ်းၵၢင်ၼႂ် 11 မူင်းၼၼ်ႉ တပ်ႉသိုၵ်းၽႃမိူင်း ဢၼ်ၸဝ်ႈသိုၵ်းလူင် ၵိတ်ႉတိၵွၼ်း ၸၼ်ထႃႇ ၽူႈၵွၼ်းတပ်ႉၽႃမိူင်း ဢွၼ်ႁူဝ်လႄႈ ႁွင်ႈၵၢၼ်ၸိူဝ်းၵဵဝ်ႇၶွင်ႈ ၶဝ်လူင်းပိုၼ်ႉတီႈ ယဵမ်ႈတူၺ်းဢွင်ႈတီႈၼၼ်ႉသေ လႆႈၵူတ်ႇထတ်းတူၺ်း ဢွင်ႈတီႈၸိူဝ်းၼၼ်ႉ လႆႈပိုတ်းယိုဝ်းၼၼ်ႉသေ ၵူတ်ႇထတ်းၶူဝ်းၶွင်ဢၼ်သိမ်းလႆႈဝႆႉ ၸိူဝ်းၼၼ်ႉလႄႈ သပ်းၸႅင်ႈၶၢဝ်ႇပၼ်တီႈသိုဝ်ႇၶၢဝ်ႇၶဝ် ၼႂ်းဢွင်ႈတီႈၼၼ်ႉၵႂႃႇၵမ်းလဵဝ်သေ ယၢမ်းလဵဝ်လႆႈဢဝ်ယႃႈမဝ်းၵမ်ၼၼ်ႉ သိမ်းလႆႈတင်းမူတ်းၼၼ်ႉ သူင်ႇလွႆးဢၢပ်ႈပၼ် တီႈႁူင်းပလိၵ်ႈမႄႈၽႃႉလူင် တႃႇတေဢဝ်လွင်ႈတၢင်း ၸွမ်းၼင်ႇမၢႆမီႈၼၼ်ႉၵႂႃႇ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ မေႃႈၶဝ်ႈ SSPP ပိၼ်ႈထႅင်ႈယဝ်ႉ။ မေႃႈၶဝ်ႈ SSPP ၵွႆထႅင်ႈယဝ်ႉ။ ၸၢင်ႈႁဵတ်းၸိူင်ႉႁိုဝ် လွင်ႈၵၢၼ်ၸိူဝ်းၼႆႉ လႆႈဝႃႈ ဝူတ်ႈတွပ်ႇဝူတ်ႈတႅၼ်း တႃႇႁၢင်ႈႁႅၼ်းၶိုၼ်းၼၼ်ႉ မေႃႈၶဝ်ႈသူတေဢမ်ႇမီးတႃႇတေတင်ႈယဝ်ႉ ၶိုၼ်းယွပ်းဢဝ်ၵူၼ်းထဝ်ႈၵႂႃႇ ႁဵတ်းၶႃႈၸႂ်ႉယူႇၼၼ်ႉၼႆ လွင်ႈတၢင်းၵႅၵ်ႉဢၼ်ၼႆႉ မၼ်းတေတွပ်ႇတႅၼ်းပၼ်သူၶိုၼ်းဝႆးဝႆး။ ၼႂ်းမုၵ်ႉၽႆးလူင်မုၵ်ႉၼႆႉ သူတေပဵၼ်ၵေႃႉဢၼ်လိူတ်ႇသေပိူၼ်ႈမူတ်း။ ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉ ၶႃႈႁဝ်းၸၢႆးဝၼ်း ယွၼ်းသူးဝႆႉပၼ်ၸိူင်ႉၼၼ်။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။